မႂ်ႇသုင်ၶႃႈ သႅင်လၢင်းၼၼ်ႉပႃႇသျိၼ်ႇ။ ဒီနေ့မှာကျတော့ တူဝ်ဖတ်သဵင်လင် ငါးဖဲ ဒုတိယစကားလုံး မျှဝေပေးမှာ ဖြစ်ပါတယ်။ ဒုတိယစကားလုံးကကျတော့ ထုံးစံအတိုင်းပေါ့နော်။ အာပွတ်ပါလာပြီ။ အာပွတ်ပါလာပြီဆိုလို့ရှိရင်တော့ အာအသံကို အခြေခံယူပြီး ဆိုရမှာ ဖြစ်ပါတယ်။ ဆိုကြည့်ရအောင်။ အ အာပွတ် င ဖျတ် အာင်လို့ အသံထွက်ပါမယ်နော်။ အ အာပွတ် င ဖျတ် အာင်။ သုံးကြိမ် ဟုတ်တယ် ပေါင်းကြည့်မယ်။ အ အာပွတ် င ဖျတ် အာင်။ အ အာပွတ် င ဖျတ် ယၵ်း အာင်။ အ အာပွတ် င ဖျတ် ယၵ်းၸမ်ႈ အာင်ႈ။ အ အာပွတ် င ဖျတ် ၸမ်ႈၼႃႈ အာင်း။ အ အာပွတ် င ဖျတ် ၸမ်ႈတႂ်ႈ အာင်ႉ။ အ အာပွတ် င ဖျတ် ယၵ်းၶိုၼ်ႈ အာင်။ အာင် အာင် အာင်ႈ အာင်း အာင်ႉ အာင်။ ဒီတစ်ကြောင်းဆိုမယ်။ တ အာပွတ် င ဖျတ် တၢင်။ တ အာပွတ် င ဖျတ် ယၵ်း တၢင်ႇ။ တ အာပွတ် င ဖျတ် ယၵ်းၸမ်ႈ တၢင်ႈ။ တ အာပွတ် င ဖျတ် ၸမ်ႈၼႃႈ တၢင်း။ တ အာပွတ် င ဖျတ် ၸမ်ႈတႂ်ႈ တၢင်ႉ။ ဒီမှာ ယၵ်းၶိုၼ်ႈ ပြောင်းပေးရမယ်ပေါ့နော်။ တ အာပွတ် င ဖျတ် ယၵ်းၶိုၼ်ႈ တၢင်။ တၢင် တၢင်ႇ တၢင်ႉ တၢင်း တၢင်ႉ တၢင်။ တစ်ဖက်ဆိုရအောင်။ ဟ ၵႆႇၶိုၼ်း ယၵ်းၸမ်ႈ ႁႆႈ။ ယ အာပွတ် င ဖျတ် ၸမ်ႈၼႃႈ ယၢင်း။ ၵ အာပွတ် င ဖျတ် ၵၢင်။ ပ အာပွတ် င ဖျတ် ယၵ်း ပၢင်ႇ။ ႁႆႈယၢင်းၵၢင်ပၢင်ႇ။ ႁ အာပွတ် င ဖျတ် ယၵ်းၸမ်ႈ ႁၢင်ႈ။ ဢ မ ဖျတ် ယၵ်း ဢမ်ႇ။ မ ဝ ဖျတ် မဝ်။ ဒီမှာက မ ဖြစ်ရမယ်နော်။ စာလုံးနည်းနည်း ပျက်နေပါတယ်။ မ အာပွတ် င ဖျတ် မၢင်။ ႁၢင်ႈဢမ်ႇမဝ်မၢင်။ မ တၢင်ႇၶတ်းၵႅၼ် ၸမ်ႈၼႃႈ မီး။ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ။ ဢ သႂ်ႇ ၶ ၸမ်ႈတႂ်ႈ ၶႄႉ။ လ အာပွတ် င ဖျတ် ၸမ်ႈၼႃႈ လၢင်း။ မီးဝႆႉၶႄႉလၢင်း။ တ အာပွတ် င ဖျတ် ၸမ်ႈၼႃႈ တၢင်း။ ဢ သႂ်ႇ ဝ ယၵ်းၸမ်ႈ ဝႄႈ။ ၽ အာပွတ် ၵႆႇၶိုၼ်း ယၵ်း ၽၢႆႇ။ ၶ အာပွတ် င ဖျတ် ယၵ်းၸမ်ႈ ၶၢင်ႈ။ တၢင်းဝႄႈၽၢႆႇၶၢင်ႈ။ ၸ အာပွတ် င ဖျတ် ၸမ်ႈတႂ်ႈ ၸၢင်ႉ။ ၶ ဝ ဖျတ် ယၵ်းၸမ်ႈ ၶဝ်ႈ။ ႁ ၵႆႇၶိုၼ်း ယၵ်းၸမ်ႈ ႁႆႈ။ ယ အာပွတ် င ဖျတ် ၸမ်ႈၼႃႈ ယၢင်း။ ၸၢင်ႉၶဝ်ႈႁႆႈယၢင်း။ ႁႆႈကကျတော့ တချို့က ယၵ်းၸမ်ႈနဲ့ သုံးသေးတယ်ပေါ့နော်။ တချို့ကကျတော့ ယၵ်းၶိုၼ်ႈနဲ့ သုံးတာပေါ့နော်။ တောင်ယာကို ပြောတာပါ။ ယၢင်းကကျတော့ ကယားလူမျိုး ပြောလို့ရတယ်။ ၵၢင်ပၢင်ကကျတော့ လယ်ကွင်းမှာပေါ့နော်။ လယ်ကွင်းမှာရှိတဲ့ ကယားလူမျိုးတို့ရဲ့ တောင်ယာပေါ့နော်။ ႁၢင်ႈက ပုံစံ ပုံသဏ္ဌာန်။ ဢမ်ႇမဝ်မၢင် ဢမ်ႇမဝ်မၢင်ဆိုတာက ပေါ့သေးသေး မဟုတ်ဘူးပေါ့နော်။ ႁၢင်ႈဢမ်ႇမဝ်မၢင် အားလုံးပေါင်းလို့ရှိရင်တော့ ပေါ့သေးသေး မဟုတ်တဲ့ ပုံစံမျိုးပေါ့နော်။ မီးဝႆႉဆိုတာက ရှိထားတယ်။ ၶႄႉလၢင်းဆိုတာက မျှော်စင်။ မီးဝႆႉၶႄႉလၢင်းဆိုလို့ရှိရင်တော့ မျှော်စင်ရှိတယ်ပေါ့နော်။ တၢင်းဝႄႈၽၢႆႇၶၢင်ႈ တၢင်းဝႄႈကကျတော့ လျှောက်လမ်း။ ၽၢႆႇၶၢင်ႈဆိုတာက ဘေးဖက်။ ဘေးဖက်မှာ လျှောက်လမ်းရှိတယ်ပေါ့နော်။ ၸၢင်ႉဆိုတာက ဆင်။ ၶဝ်ႈက ဒီမှာက ဝင်တယ်။ ႁႆႈယၢင်းဆိုတာက ကယားလူမျိုးတို့ရဲ့ တောင်ယာပေါ့နော်။ ကယားလူမျိုးတို့ရဲ့ တောင်ယာထဲကို ဆင်က ဝင်သွားတယ်ပေါ့နော်။ အခါ နောက်တစ်ခါ ဖတ်ပြပေးပါမယ်နော်။ ႁႆႈယၢင်းၵၢင်ပၢင် ႁၢင်ႈဢမ်ႇမဝ်မၢင် မီးဝႆႉၶႄႉလၢင်း တၢင်းဝႄႈၽၢႆႇၶၢင်ႈ ၸၢင်ႉၶဝ်ႈႁႆႈယၢင်း။ အခါ ဒီနေ့မှာကကျတော့လည်း တူဝ်ဖတ်သဵင်လင် ငါးဖဲ ဒုတိယစကားလုံးကို မျှဝေပြီးပြီ ဖြစ်ပါတယ်။ နောက်ထပ် သုံးလုံးမြောက် စကားလုံးကို နောက်သင်ခန်းစာမှာ ပြန်ဆုံကြပါမယ်နော်။ မႂ်ႇသုင်ၶႃႈ။